ဢေႃႈၶႃႈ မႂ်ႇသုင်ၶႃႈ မႂ်ႇသုင် ပီႈၼွင်ႉၵူၼ်းမိူင်းတႆးႁဝ်းၶႃႈ ၵူႈၵေႃႉၵူႈၸဝ်ႈ ၵူႈတီႈၵူႈတၢင်းၼႆႉၶႃႈၼေႃႈ။ မိူဝ်ႈၼႆႉၵေႃႈ ပဵၼ်ဝၼ်းထီႉ 9 ဝၼ်း လိူၼ်ထူၼ်ႈ 7 ပီ 2026 ၼႆႉၶႃႈၼေႃႈ။ ႁူပ်ႉထူပ်းၸွမ်းၶၢဝ်ႇ ၸၢႆးၵမ်လၢဝ် ၼႂ်းၶၢဝ်းယၢမ်းၵၢင်ၶမ်ႈၼႆႉၶႃႈၼေႃႈ။ ၶမ်ႈၼႆႉၵေႃႈ ၶႂ်ႈမႃးတွင်ႈတၵ်ႉပီႈၼွင်ႉၶဝ်ထႅင်ႈ ၼႂ်းလၢႆးၵၢၼ်ၶၢဝ်ႇ ဢၢၼ်ႇၶၢဝ်ႇတႆး ၶွင်ၶျွင်ႈၶၢဝ်ႇ ၸၢႆးၵမ်လၢဝ်ၼႆႉၶႃႈၼေႃႈ။ ယႃႇပေလိုမ်းတိတ်းတၢမ်းလႄႈ တဵၵ်းလၢႆႉ တဵၵ်းသျႄး လႄႈ တဵၵ်းသပ်ႉသၶရၢႆႉ ပၼ်သေၵမ်းၼႆႉၶႃႈၼေႃႈ။ ပေႃးၼႂ်းၶျွင်ႈယူႇထုပ်ႉၶႃႈၵေႃႈ တဵၵ်းပၼ်ႁိင်ႇဢၼ်ၼိုင်ႈၶႃႈၼေႃႈ။ ၶၢင်ႈၶၢင်ႈမၼ်းၼၼ်ႉၶႃႈၼႃႇ တၢင်းတႂ်ႈမၼ်းၼၼ်ႉ တဵၵ်းပုပ်ႉၼႆ တေဢွၵ်ႇမႃးႁိင်ႇသၢမ်ဢၼ်ၶႃႈၼေႃႈ။ ယဝ်ႉၵေႃႈ တဵၵ်းထႅင်ႈၵမ်းၼိုင်ႈပုပ်ႉၼႆ ဢၼ်တၢင်းၼိူဝ်ၼၼ်ႉၼႆၵေႃႈ ပွင်ႇဝႃႈ တိတ်းတၢမ်းယဝ်ႉၼႆ ၶၢဝ်ႇမႂ်ႇမႂ်ႇ ၶႃႈႁဝ်း ၸၢႆးၵမ်လၢဝ် ဢွၵ်ႇမႃးၼႆၵေႃႈ ပီႈၼွင်ႉမၼ်းတေမႃးၸႅင်ႈတိူၼ်ၼႂ်း ထူဝ်းရသပ်းပီႈၼွင်ႉၶဝ် တေလႆႈႁူႉၶၢဝ်ႇၶိုတ်းတၼ်းၼႆၶႃႈၼေႃႈ။ ၶၢဝ်ႇၶိုတ်းတၼ်း မိူဝ်ႈတၼ်းယၢမ်းဝၼ်းမိူဝ်ႈၼႆႉၼႆတႄႉၵေႃႈ တီႈၵုင်းထဵပ်ႈၼႆၶႃႈၼေႃႈ။ မီးပီႈၼွင်ႉၵူၼ်းလၢဝ်း သွင်ၵေႃႉၽူဝ်မေးၶႃႈၼေႃႈ။ ၶဝ်ၵေႃႈ ဢဝ်လူတ်ႉတီႈမိူင်းလၢဝ်းၶႃႈၼေႃႈ။ ၶဝ်ၶၢတ်ႈလူတ်ႉသေမႃး ႁဵတ်းဝႂ် ႁႂ်ႈထုၵ်ႇတွင်ႈ ၸွမ်းပၵ်းပိူင် ၵူႈၸိူဝ်ႉၵူႈမဵဝ်းၼႆၶႃႈၼေႃႈ။ ၶဝ်မႃးလႄႇတီႈမိူင်းထႆးၼႆၶႃႈ။ ယဝ်ႉၵေႃႈ ၽိူဝ်ႇမႃးထိုင်တၢင်းၽရၢမ်းၵဝ်ႈၼႆၶႃႈၼေႃႈ။ ပေႃးလူင်းတၢင်းလူၼ်ႇလူင်းမႃးၶႃႈၼေႃႈ။ ထၼူၼ်သုပ်ႉပိူဝ်ႇႁၢႆးဝေး တၢင်းလူၼ်ႇ လူင်းမႃးယဝ်ႉၼႆ မၼ်းတေမီးတၢင်းလဵဝ်ႈၵႂႃႇ တၢင်းလဵဝ်ႈၵႂႃႇ လူပ်ႉပူရီၼႆၶႃႈၼေႃႈ။ မၼ်းတေမီးတၢင်းလဵဝ်ႈၵႂႃႇၶႃႈၼေႃႈ။ ယဝ်ႉၵေႃႈ တီႈသဵၼ်ႈတၢင်းၼၼ်ႉၼႆၵေႃႈ မွၵ်ႇဝႆႉဝႃႈ ႁႂ်ႈလဵဝ်ႈၵေႃႈလႆႈ ၵႂႃႇသိုဝ်ႈၵေႃႈလႆႈၼၼ်ႉၶႃႈၼႃႇ။ ၵမ်းၼႆႉ ၽိူဝ်ႇလဵဝ်ႈၵႂႃႇယဝ်ႉၼႆ တမ်းရူတ်ႇၼႆႉ ဢွၵ်ႇမႃးႁႄႉၶဝ်ၼႆၶႃႈၼေႃႈ။ သွင်ၵေႃႉၽူဝ်မေး ၶႃသွင်ၵေႃႉၽူဝ်မေးၵေႃႈ သမ်ႉမီးၵွင်ႈၼႃႈလူတ်ႉၶႃႈၼေႃႈ။ သဵင်ပၼ်းထိုၵ်း သဵင်တမ်းရူတ်ႇလႄႈ သဵင်ၶဝ်ၵေႃႈ လႆႈယိၼ်းၸႅင်ႈၸႅင်ႈလႅင်းလႅင်းၶႃႈၼေႃႈ။ ၵမ်းၼႆႉဝႃႈ မႃးႁႄႉၶႃႈၼေႃႈ။ တမ်းရူတ်ႇၼႆႉဝႃႈ တၢင်းၼႆႉဢမ်ႇလႆႈၵႂႃႇၼႆၶႃႈၼေႃႈ။ ၶဝ်သမ်ႉဝႃႈ ၵႃႈတၢင်းၼႃႈၼႆႉ ယင်းၵႂႃႇယူႇၼႆၼေႃႈ။ ၵမ်းၼႆႉဝႃႈ ဢၼ်ၼႆႉၼႆႉ ႁႂ်ႈၵႂႃႇသိုဝ်ႈၵူၺ်း ဢမ်ႇလႆႈလဵဝ်ႈသၢႆႉၼႆၶႃႈၼေႃႈ။ ၵမ်းၼႆႉ တၢင်း GPS ၼႆႉဝႃႈ လဵဝ်ႈသၢႆႉၼႆၶႃႈၼေႃႈ။ ၶဝ်ၵႂႃႇတၢမ်း GPS ယဝ်ႉၵေႃႈ ၶဝ်တိုၵ်ႉႁႃမႃးလႄႇပွၵ်ႈဢွၼ်တၢင်းသုတ်းၼႆၶႃႈၼေႃႈ တီႈဝဵင်းလူင်ၵုင်းထဵပ်ႈၶႃႈၼေႃႈ။ ၵမ်းၼႆႉ တမ်းရူတ်ႇၼႆႉ ယွၼ်း 4,000 ၼႆၶႃႈၼေႃႈ။ တမ်းရူတ်ႇသီႇၵေႃႉၶႃႈၼေႃႈ မႃးႁႃၶဝ်ၼႆၶႃႈၼႃႇ။ ၵမ်းၼႆႉ ၶဝ်ၵေႃႈဝႃႈ ႁဝ်းၵေႃႈမႃးတၢင်းသုတ်းၵူၺ်းၼႆ လူတ်းပၼ်ႁဝ်းဢိတ်းၼိုင်ႈ ႁဝ်းၵေႃႈဢမ်ႇမီးငိုၼ်းၼႆၶႃႈၼေႃႈ။ ၵမ်းၼႆႉ ႁဵတ်းၵႂႃႇႁဵတ်းမႃးၼႆ လႆႈၸၢႆႇပၼ်တမ်းရူတ်ႇ 500 ၼႆၶႃႈၼေႃႈ။ တမ်းရူတ်ႇၵေႃႈ ဢႅပ်ႇဢႅပ်ႇ ဢဝ်သႂ်ႇထူင်မၼ်းၼၼ်ႉၶႃႈၼႃႇၼေႃႈ။ ၵမ်းၼႆႉ ဢၼ်ဝႂ်သင်ႇၵေႃႈဢမ်ႇပၼ်ၼႆၶႃႈဝႃႈၼႃႇ၊ ဝႂ်သင်ႇၵေႃႈဢမ်ႇပၼ် ဝႂ်သဵၼ်ႈလမ်းငိုၼ်းၵေႃႈဢမ်ႇပၼ်။ ၵမ်းၼႆႉ ၶႃသွင်ၵေႃႉၽူဝ်မေးၼႆႉၵေႃႈ မႃးလႄႇၵုင်းထဵပ်ႈယဝ်ႉၼႆ ၶိုၼ်းပွၵ်ႈမိူဝ်းၵႂႃႇမိူင်းလၢဝ်းၶႃႈၼေႃႈ။ ပေႃးဝႃႈပွၵ်ႈမိူဝ်းၵႂႃႇမိူင်းလၢဝ်းယဝ်ႉၼႆၵေႃႈ မိူဝ်းတႅမ်ႈလူင်းၼႂ်းၾဵတ်ႉပုၵ်ႉသုၼ်ႇတူဝ်ၶဝ်ၶႃႈၼေႃႈ။ ၽၢၵ်ႇထၢမ်ထိုင်ၵူၼ်းထႆးၼႆၶႃႈၼေႃႈ။ ဢၼ်ႁဝ်းၵႂႃႇလႄႇမိူင်းထႆး ၵႂႃႇလႄႇတီႈဝဵင်းလူင်ၵုင်းထဵပ်ႈ တၢင်းၽရၢမ်းၵဝ်ႈၼႆႉ တီႈသဵၼ်ႈတၢင်းၼၼ်ႉ ဢၼ်တီႈလဵဝ်ႈသၢႆႉၵႂႃႇၼၼ်ႉၵေႃႈ ႁဝ်းၵႂႃႇတၢမ်း GPS ၼႆၶႃႈၼေႃႈ။ ယဝ်ႉၵေႃႈ မၼ်းတေမီးပၢႆႉမွၵ်ႇဝႃႈ ႁႂ်ႈလဵဝ်ႈၵႂႃႇလႆႈ လဵဝ်ႈသၢႆႉလႆႈၼႆ ႁဝ်းၼႆႉဢမ်ႇၽိတ်း ၵွပ်ႈသင်လႄႈ တမ်းရူတ်ႇၼႆႉမႃးယွၼ်းငိုၼ်းႁဝ်းၼႆၼေႃႈ။ မိူဝ်ႈၸဝ်ႉၼႆႉ ယွၼ်းပဵၼ် 4,000 ၵူၺ်းၼႃႇ ႁဝ်းၶႃႈၵေႃႈ တွင်းတွင်းပၢၼ်ႇပၢၼ်ႇႁေလႄႈ လႆႈသဵင်ႈၵႂႃႇ 500 ဝၢတ်ႇၼႆၶႃႈၼေႃႈ။ ၵမ်းၼႆႉ ၶဝ်ၵေႃႈဢမ်ႇပေႃးၶႂ်ႈသပၢႆးၸႂ်ၼၼ်ႉၶႃႈၼေႃႈ၊ ဢမ်ႇပေႃးၶႂ်ႈႁၢၼ်ႉၸႂ်ၼၼ်ႉၶႃႈ ပေႃးၵႂၢမ်းတႆးႁဝ်းၶႃႈၼႃႇ။ ႁဵတ်းၼႆလႄႈ ထၢမ်ထိုင်ၵူၼ်းထႆးၼႆၶႃႈၼေႃႈ။ ၵမ်းၼႆႉ ၽိူဝ်ႇဝႃႈၵူၼ်းထႆးၶဝ် ၶၢဝ်ႇထႆးၶဝ်ႁၼ်ယဝ်ႉၼႆၵေႃႈ ဢဝ်ပဵၼ်ၸိုဝ်ႈသဵင်လိုဝ်းလင်ၵႂႃႇၶႃႈ။ မိူဝ်ႈလဵဝ်ၼႆႉ တီႈၼႂ်းမိူင်းထႆးၼႆႉၶႃႈၼႃႇ ႁဝ်းၶႃႈၵႂႃႇတူၺ်းသွင်ႈလႂ်သွင်ႈလႂ်ၵေႃႈ တမ်းရူတ်ႇၶႃႈၼေႃႈ ဢဝ်ၵိၼ်ငိုၼ်းပီႈၼွင်ႉလၢဝ်းၶဝ် 500 ၶႃႈၼေႃႈ။ ဢၼ်ၼႆႉ တမ်းရူတ်ႇၶဝ်ၽိတ်းၶႃႈၼေႃႈ။ ပေႃးႁဝ်းၶႃႈမႃးတူၺ်းၶႃႈၼႃႇ ၵွပ်ႈပိူဝ်ႈသင်လႃႇၼႆ ၵွပ်ႈပိူဝ်ႈဝႃႈ ၵၼ်းလူတ်ႉဢၼ်ပိူၼ်ႈၵႂႃႇတၢင်းၼႃႈ သၢမ်သီႇႁႃႈၵၼ်းၼႆႉ ၶဝ်သမ်ႉဢမ်ႇႁႄႉၶႃႈၼေႃႈ။ ၵမ်းၼႆႉ ႁဝ်းဝႃႈမႃးႁႄႉလူတ်ႉၵူၼ်းလၢဝ်း ၶဝ်ဝႃႈပဵၼ်လူတ်ႉတၢင်ႇပရထဵတ်ႈၼႆ ၶဝ်ၵေႃႈတူၺ်းပၢႆႉမၼ်း မၼ်းႁူႉယူႇၶႃႈၼႃႇ ပဵၼ်လူတ်ႉတၢင်းလႂ်မိူင်းလႂ် ဢမ်ႇၸႂ်ႈမိူင်းထႆးၼႆ မၼ်းႁူႉၶႃႈ။ ၵႅမ်ၶႂ်ႈၵႂႃႇငိတ်ႈၵိၼ်ၵူၼ်းၼွၵ်ႈဝၢၼ်ႈၼွၵ်ႈမိူင်းၶႃႈၼေႃႈ၊ ၵူၼ်းတီႈထၢင်ႇဝႃႈပိူၼ်ႈဢမ်ႇႁူႉၵူတ်းမၢႆၶႃႈၼေႃႈ။ ပေႃးမိူၼ်ၸိူင်ႉၼင်ႇ ပီႈၼွင်ႉတႆးႁဝ်းၸိူဝ်းၼႆႉ ၵူၼ်းတႆး ၵူၼ်းမၢၼ်ႈ ၵူၼ်းၵရိၼ်ႇ ၶဝ် မွၼ်းၶဝ်ၸိူဝ်းၼႆႉ ၵူၼ်းတၢင်ႇလၢဝ်း ၵူၼ်းလၢဝ်း ၶမဵၼ်ၶဝ်ၸိူဝ်းၼႆႉၶႃႈၼေႃႈ။ ဢၼ်ၼႆႉၵေႃႈ ၵႆႉၺႃးၼႃႇၶႃႈၼႃႇ ၵႆႉၺႃးၼႃႇ။ ယဝ်ႉၵေႃႈ မိူဝ်ႈလဵဝ်ၼႆႉၼႆၵေႃႈ ပိူၼ်ႈၸင်းၵူၼ်းတၢင်ႇလၢဝ်းၼႃႇၼႆၶႃႈၼေႃႈ မိူင်းထႆးၼႆၶႃႈၼေႃႈ။ ၵွပ်ႈပိူဝ်ႈဝႃႈ ၵူၼ်းတၢင်ႇလၢဝ်းၼႆႉ မႃးႁိမ်ၵၢၼ်ႁိမ်ငၢၼ်းၼႆၵေႃႈဝႃႈၶႃႈၼႃႇ။ ၵူၺ်းၵႃႈ ပီႈၼွင်ႉထႆးၶဝ်တႄႉတႄႉ ၶဝ်ၵေႃႈႁဵတ်းဢမ်ႇပဵၼ်လႆႈၶႃႈၼေႃႈ။ ၵၢၼ်ယၢပ်ႇၽိုတ်ႇ ၵၢၼ်တုၵ်ႉၶၶႃႈၼေႃႈ ႁဵတ်းၵၢၼ်ၵေႃႇသၢင်ႈ တၢၵ်ႇလႅတ်ႇတၢၵ်ႇၽူၼ်ၶႃႈၼေႃႈ ၶဝ်ဢမ်ႇပဵၼ်လႆႈၶႃႈၼေႃႈ။ ၵူၺ်းပေႃးဝႃႈပိူၼ်ႈၽၢၼ် သမ်ႉဝႃႈပိူၼ်ႈမႃးပဵၼ်ၽႃႇရၶွင်မိူင်းၶဝ်ၼႆၶႃႈၼေႃႈ။ ပေႃးဝႃႈပိူၼ်ႈမီး သမ်ႉသိၵေႉႁေတႃပိူၼ်ႈဝႃႈ မႃးႁဵတ်းၵိၼ်ၵၢၼ်ၼႂ်းမိူင်းႁဝ်း ဢၼ်ၼႆႉမၼ်းမႅၼ်ႈၸွမ်းပၵ်းပိူင်ၼၼ်ႉၼႃႇ ၶႂ်ႈငၢပ်ႈပိူၼ်ႈႁႂ်ႈဢဝ်သူင်ႇပွႆႇမိူဝ်းၼႆၶႃႈၼေႃႈ။ ၵူၺ်းၵႃႈ သင်ၸိူဝ်ႉဝႃႈ ဢမ်ႇမီးၵူၼ်းတၢင်ႇလၢဝ်းၶႃႈၼေႃႈ မႃးႁဵတ်းပၼ်မိူင်းထႆးၼႆၼႆ ပေႃးၸူးဢဝ်ပီႈၼွင်ႉထႆးၶဝ်ႁဵတ်းၵူၺ်းၼႆ ၶဝ်ၵေႃႈတေႁဵတ်းဢမ်ႇပေႉလႆႈၶႃႈၼေႃႈ။ ပီႈၼွင်ႉထႆးၶဝ်ၼႆၼႆ ၸႃႉဢၼ်ပိူၼ်ႈမီးငိုၼ်းမီးတွင်း ပိူၼ်ႈၵေႃႈႁဵတ်းၵၢၼ်တီႈလႂ်ၼႆ ပိူၼ်ႈၵေႃႈႁဵတ်းၵၢၼ်ၼွၵ်ႈမိူင်းၶႃႈ။ မိူၼ်ၸိူင်ႉၼင်ႇ မိူင်းဢိတ်ႇသရေးၶဝ်ၸိူဝ်းၼႆႉၶႃႈၼေႃႈ လႆႈပဵၼ် 60,000 70,000 ၶႃႈ ၵႂႃႇႁဵတ်းသူၼ် ႁဵတ်းႁႆႈႁဵတ်းၼႃး ႁဵတ်းၵၢၼ်ၵသဵတ်ႈၼႆၶႃႈၼႃႇ။ မိူဝ်ႈပီၵၢႆၼႆႉ ဢိတ်ႇသရေးတင်းႁႃးမၢတ်ႉယိုဝ်းၵၼ်ၶႃႈၼေႃႈ။ ႁႃးမၢတ်ႉၼႆႉ ၺွပ်းၵႂႃႇလႆႈတင်းၵူၼ်းဢိတ်ႇသရေး ၵူၼ်းၾရင်ႇ ၵူၼ်းထႆးၸိူဝ်းၼႆႉၶႃႈၼေႃႈ။ ၵမ်းၼႆႉ ၵူၼ်းထႆးၸိူဝ်းလွတ်ႈမႃးၼႆၶႃႈၼေႃႈ ပိူၼ်ႈၵေႃႈၵႂႃႇဢဝ်တၢင်ႇႁိူဝ်းမိၼ်မႃးႁေ မႃးထိုင်တီႈမိူင်းထႆးၼႆဝႃႈ ဢၼ်ႁႅင်းလႄႈဝႃႈ ဝၢၼ်ႈႁဝ်းမိူင်းႁဝ်းၼႆႉ မီးၵၢၼ်ႁႆႈၵၢၼ်သူၼ်ၵၢၼ်ၼႃးယူႇ သမ်ႉႁဵတ်းၵၼ် ၵူၼ်းထႆးၶဝ်ဝႃႈ ၵၢၼ်သူၼ်ၵၢၼ်ႁႆႈၵၢၼ်ၼႃးမိူင်းႁဝ်းၼႆႉ ၵႃႈၸၢင်ႈမၼ်းဢမ်ႇယႂ်ႇၼႆၶႃႈၼေႃႈ ႁဝ်းဢမ်ႇပေႃးၵိၼ်ၼႆဝႃႈ လႆႈၼမ်ၼႃႇၵေႃႈ ဢမ်ႇပူၼ်ႉဝၼ်း 500 ဢမ်ႇပူၼ်ႉလိူၼ် 15,000 ၼႆၶႃႈၼႃႇ။ ၵႂႃႇၵိၼ်ၸၢင်ႈၵၼ်ၼႆႉ ဝၼ်း 350 ဝၼ်း 400 500 တိူၵ်ႈမွၵ်ႈၼႆႉၵူၺ်းၼႆဝႃႈ ႁဝ်းဢမ်ႇပေႃးၵိၼ်။ ဢၼ်ႁဝ်းၵႂႃႇႁဵတ်းၵၢၼ်ႁႆႈၵၢၼ်သူၼ်ၵၢၼ်ၼႃး တၢင်းမိူင်းဢိတ်ႇသရေးၼႆႉ ႁဝ်းလႆႈ 1 လိူၼ်ၼႆႉပဵၼ် 60,000 70,000 ၼႆၼေႃႈ။ ပီႈၼွင်ႉထႆးၶဝ် ၸႃႉဢၼ်ပိူၼ်ႈမီးငိုၼ်း ပေႃးၵႃႈၶိူင်ႈမိၼ်ၵႂႃႇ ၵႃႈႁဵတ်းၵၢၼ် ၵႃႈလိူၼ်ထၢင်းၵႂႃႇၼႆတႄႉၵေႃႈ ပိူၼ်ႈလႆႈၵႂႃႇႁဵတ်းၵၢၼ် မိူင်းၵဝ်းလီတႂ်ႈ မိူင်းယီႇပုၼ်ႇၼေႃႈ မိူင်းၵျႃႇပၢၼ်ႇ မိူင်းၵူဝ်းရီးယႃးၸၢၼ်း မိူင်းဢိတ်ႇသရေး မိူင်းဢမေႇရိၵၢၼ်ႇ မိူင်းဢေႃႉသထရေးလီယႃး ၸိူဝ်းၼႆႉၶႃႈၼေႃႈ မိူင်းဢၼ်မိူင်းယႂ်ႇ မိူင်းလူင် မိူင်းၸိုဝ်ႈသဵင်ယႂ်ႇ မိူင်းဢၼ်လႆႈငိုၼ်းၵႃႈၶၼ်ယႂ်ႇ မိူၼ်မိူင်းသႃႇဢူႇတီႇဢႃႇရေႇပီးယႃး ၶဝ်ၸိူဝ်းၼႆႉၶႃႈၼေႃႈ။ 1 လိူၼ်ၼႆႉ ပိူၼ်ႈလႆႈပဵၼ် 5 6 70,000 ပဵၼ်ငိုၼ်းသႅၼ် ၸိူဝ်းၼႆႉၵေႃႈလႆႈၶႃႈၼႃႇ။ ၼႆၶႃႈၼႃႇ ၵူၼ်းတၢင်ႇလၢဝ်းႁဝ်းၼႆႉၼႆ ႁဝ်းဢမ်ႇမီးတၢင်းလိူၵ်ႈၶႃႈၼေႃႈ ႁဝ်းဢမ်ႇမီးတၢင်းလိူၵ်ႈလႄႈ လိူၵ်ႈတၢႆသေ မႃးယူႇမိူင်းထႆး။ ပေႃးပဵၼ်လႆႈၼႆ ၵူၼ်းတၢင်ႇလၢဝ်းႁဝ်းၶႃႈၼႆႉၵေႃႈ ၶႂ်ႈၵႂႃႇႁဵတ်းၵၢၼ်ၼွၵ်ႈဝၢၼ်ႈၼွၵ်ႈမိူင်း ဢၼ်ငိုၼ်းလိူၼ်ယႂ်ႇပဵၼ် 5 6 70,000 ပုၼ်ႉၵေႃႈၶႃႈၼႃႇ ၵူၺ်းၵႃႈမၼ်းဢမ်ႇမီးတီႈၵႂႃႇ။ ၵမ်းၼႆႉ သမ်ႉမႃးသိၵေႉႁေတႃၵူၼ်းတၢင်ႇလၢဝ်းဝႃႈ ၵူၼ်းတၢင်ႇလၢဝ်းႁဵတ်းၵၢၼ်ၼႆႉ မႅၼ်ႈတီႈ မႅၼ်ႈတၢင်း ၵႂႃႇလႄႇႁႃၺႅပ်ႈပိူၼ်ႈ တီႉပိူၼ်ႈ မတ်ႉပိူၼ်ႈၶႃႈၼေႃႈ။ ၶႃႈႁဝ်းၵေႃႈ တိတ်းတၢမ်းတူၺ်းၶၢဝ်ႇလွင်ႈၼႆႉမႃး ပၢၼ်သိုပ်ႇပၢၼ်ၶႃႈၼေႃႈ။ ပၢၼ်လႂ်ပၢၼ်လႂ်ၵေႃႈ ပေႃးတိုၵ်ႉႁႃတေၸႃႉၶိုၼ်ႈမႃးၼႆ ဢဝ်ၵူၼ်းတၢင်ႇလၢဝ်းႁဵတ်းၼႃႈတိူဝ်းႁေ ၺႅပ်ႈႁေ သူင်ႇမိူဝ်းၼႆ မိူဝ်ႈပၢၼ်ၼႃးယူၵ်ႉလုင်းတူႇၵေႃႈ ယၢမ်ႈႁဵတ်းမႃးၶႃႈၼေႃႈ။ ဢဝ်ၺႅပ်ႈၵူၼ်းတၢင်ႇလၢဝ်း တၢင်ႇလူတ်ႉ 10 လေႃႉ ႁေ သူင်ႇမိူဝ်းမိူင်းၵမ်ႇပူးၶျႃး သူင်ႇမိူဝ်းမိူင်းမၢၼ်ႈ။ ၵမ်းလိုၼ်းသုတ်းမႃး မီးၵူၼ်းႁဵတ်းၵၢၼ်ၶႃႈၼေႃႈ။ သမ်ႉၶိုၼ်းပိုတ်ႇလၢၼ်ႇၶိုၼ်းႁေလႄႈဝႃႈ ႁပ်ႉၵူၼ်းတၢင်ႇလၢဝ်းၶိုၼ်းမႃးလႄႈ ႁဝ်းတေႁဵတ်းပၼ်ဝတ်ႉ ထုၵ်ႇတွင်ႈတၢမ်းၵူတ်းမၢႆ ႁဵတ်းၼႆမႃး လၢႆပွၵ်ႈလၢႆၽဝ်ႇၶႃႈၼေႃႈ။ လၢႆလၢႆပၢၼ်ၶႃႈ ႁဝ်းၶႃႈတေလႆႈၵႆႉႁၼ်ၶႃႈၼေႃႈ တီႈပိူၼ်ႈႁဵတ်းႁင်းၵူၼ်းတၢင်ႇလၢဝ်း။ မၼ်းပဵၼ်ၸိူင်ႉၼႆၶႃႈ ထၢင်ႇလဵၵ်ႉၵူၼ်းတၢင်ႇလၢဝ်းၶႃႈၼေႃႈ ၵူၼ်းတၢင်ႇလၢဝ်းမႃးႁဵတ်းပၼ် မိူင်းႁဝ်းၶိုၼ်ႈယႂ်ႇမႂ်ႇသုင်ၼႆ ၶဝ်ဢမ်ႇႁၼ်ၶုၼ်ႇၶႃႈၶွင်ပိူၼ်ႈၼႆၶႃႈၼေႃႈ။ ၼႆ ၵမ်းၼႆႉၼႆ ႁဝ်းၶႃႈမႃးတူၺ်းၶႃႈၼေႃႈ ႁဝ်းၶႃႈမႃးတူၺ်းထႅင်ႈဢၼ်ၼိုင်ႈ တီႈတၢင်းၼိူဝ်ႁူဝ်မႄႈၼမ်ႉၵူၵ်းၶႃႈၼေႃႈ ၼိူဝ်ႁူဝ်မႄႈၼမ်ႉၵူၵ်း ၼိူဝ်ႁူဝ်မႄႈၼမ်ႉၵူၵ်းၼႆႉၼႆ ပီႈၼွင်ႉဝႃႉ UWSA ၶဝ်ၶႃႈၼေႃႈ။ ၵႂႃႇႁွင်ႉမိူင်းၶႄႇၶႃႈၼေႃႈ ၵုမ်ႇပၼီႇၶႄႇ ပေႃႇရိသတ်းၶႄႇ မႃးၶုတ်းထၢၼ်ႇႁိၼ်ၶႃႈၼေႃႈ ၶုတ်းထၢတ်ႈလႄႈ လႄႈဢိူတ်ႉၸိူဝ်းၼႆႉ ဢၼ်ပဵၼ်သၢၼ်လူၼႆႉ လူင်းမႃးၸွမ်းၼမ်ႉႁေ လႆၶဝ်ႈမႃးတီႈၼႂ်းၼမ်ႉၵူၵ်ႉၶႃႈၼေႃႈ ၼမ်ႉၵူၵ်ႉ ၼမ်ႉလုၺ်ၶႃႈၼေႃႈ ယဝ်ႉၵေႃႈ ၶဝ်ႈမႃးၼႂ်းမႄႈၼမ်ႉသၢႆၶႃႈၼေႃႈ။ ယဝ်ႉၵေႃႈ ၼမ်ႉၸိူဝ်းၼႆႉၼႆႉ ပေႃးဝႃႈပိူၼ်ႈဢဝ်ၵႂႃႇ ၶဝ်ႈၵႂႃႇသႂ်ႇသူၼ်သႂ်ႇၼႃး ဢဝ်ၵႂႃႇၼႂ်းၼႃးၵႂႃႇၼႆၸိုင် ႁဵတ်းႁႂ်ႈမၢၵ်ႇၶဝ်ႈတဝ်ႈၼမ်ႉ ၶဝ်တၢႆၼႆၶႃႈၼေႃႈ။ ယဝ်ႉၵေႃႈ ပႃၸိူဝ်းၼႆႉၵေႃႈ ပဵၼ်ၸဵပ်းပဵၼ်ယဵၼ်း ၵူၼ်းၵႂႃႇဢဝ်ၵိၼ်ပႃၼႆၵေႃႈ ၵူၼ်းၵေႃႈၸပ်းတိတ်းၸိူဝ်ႉယေႃးၵႃႇၼႆၶႃႈ။ ဢၼ်ၼႆႉၵေႃႈ ႁဵတ်းႁႂ်ႈပီႈၼွင်ႉတႆးထႆးၶဝ် ဢမ်ႇႁၢၼ်ႉၸႂ်ၶႃႈၼေႃႈ။ ယဝ်ႉၵေႃႈ မိူဝ်ႈဝၼ်းထီႉ 4 ပူၼ်ႉမႃးၶႃႈၼေႃႈ ဝၼ်းထီႉ 4 ပူၼ်ႉမႃးၼႆႉ မီးၸုမ်းပီႈၼွင်ႉထႆးၶဝ်ၸုမ်းၼိုင်ႈ တီႈၵဵင်းမႆႇၼႆႉၶႃႈၼေႃႈ ဢွၵ်ႇမႃးၶိုၼ်ႈဝႆ ၵႂႃႇယိုၼ်ႈလိၵ်ႈ တီႈသถานทูตၶႃႈၼေႃႈ တီႈၵုမ်းသုၼ်ၶႄႇၶႃႈၼေႃႈ။ ၵမ်းၼႆႉ တမ်းရူတ်ႇၼႆႉၵေႃႈ မႃးႁႄႉႁၢမ်ႈ ပေႃးမႃးႁႄႉႁၢမ်ႈယဝ်ႉၼႆၵေႃႈ ဢဝ်ၶွၼ်ႉလဵၵ်းထုပ်ႉပႃးၼႆၶႃႈၼေႃႈ။ ၵူၼ်းတႃႇၵေႃႉၼိုင်ႈ ၽူႈၸၢႆးၼၼ်ႉ ဢဝ်ၶႅၼ်ႁၵ်းၵႂႃႇသွင်ထွၼ်ႈၼႆၶႃႈၼေႃႈ သွင်ပွတ်းၼႆၶႃႈၼေႃႈ ပွင်တႂ်ႈလႄႈ တင်းပွင်ၼိူဝ်ၼႆႉ ႁၵ်းၵႂႃႇ ထႅင်ႈၵေႃႉၼိုင်ႈၵေႃႈ မၢတ်ႇၸဵပ်းႁၢဝ်ႈႁႅင်းၼႆၶႃႈၼေႃႈ။ ၵမ်းၼႆႉၵေႃႈပဵၼ် ဢၼ်ၼႆႉၵေႃႈပဵၼ်ၸိုဝ်ႈသဵင်လိုဝ်းလင်ၵႂႃႇတီႈၼႂ်းမိူင်းထႆး ယဝ်ႉၵေႃႈ ၸုမ်းထႆးတၢင်းၵုင်းထဵပ်ႈၶႃႈၼေႃႈ ၸုမ်းပီႈၼွင်ႉထႆးၶဝ်တၢင်းၵုင်းထဵပ်ႈၵေႃႈ ဢမ်ႇပေႃးၸႂ် ဢမ်ႇႁၢၼ်ႉၸႂ်ၶႃႈ ဢွၼ်ၵၼ်ဢွၵ်ႇလုၵ်ႉမႃးသၢၼ်ၶတ်းၼႄၵၢင်ၸႂ်ထႅင်ႈၶႃႈၼႃႈ။ ယဝ်ႉၵေႃႈဝႃႈ လူင်ပွင်ၸိုင်ႈမိူင်းထႆးၼႆႉ ဢမ်ႇႁတ်းၵႂႃႇႁႄႉႁၢမ်ႈတၢင်းၶႄႇၶဝ်ၼႆၶႃႈၼေႃႈ။ ၵွပ်ႈပိူဝ်ႈဝႃႈ ၵုမ်ႇပၼီႇၶႄႇ ပေႃႇရိသတ်းၶႄႇၼႆႉ မႃးၶုတ်းတီႈၼိူဝ်ႁူဝ်မႄႈၼမ်ႉၵူၵ်ႉ ယဝ်ႉၵေႃႈ ၼႂ်းမိူင်းမၢၼ်ႈၶႃႈၼေႃႈ။ ဢၼ်ၼႆႉၵေႃႈ ပဵၼ်ပၼ်ႁႃဢၼ်ၼိုင်ႈၶႃႈၼေႃႈ ပဵၼ်ပၼ်ႁႃဢၼ်ၼိုင်ႈ။ မိူဝ်ႈလဵဝ်ၼႆႉၵေႃႈ ၵူၼ်းပီႈၼွင်ႉၸၢဝ်းထႆးၵေႃႈ ဢမ်ႇပေႃးၶႂ်ႈႁၢၼ်ႉၸႂ်ၼႆၶႃႈၼေႃႈ ဢမ်ႇပေႃးၶႂ်ႈႁၢၼ်ႉၸႂ်ၼိူဝ်လူင်ပွင်ၸိုင်ႈ ၵွပ်ႈပိူဝ်ႈဝႃႈ လူင်ပွင်ၸိုင်ႈၼႆႉ ဢမ်ႇၵႂႃႇႁႄႉၵႂႃႇႁၢမ်ႈပၼ်သိုၵ်းဝႃႉၶဝ် ၵုမ်ႇပၼီႇၶႄႇၶဝ် ၽွၼ်းတုမ်ႉယွၼ်ႈမၼ်းတႄႉၵေႃႈ မႃးတုမ်ႉယွၼ်ႈထိုင်မိူင်းထႆးၼႆၶႃႈၼေႃႈ။ ၼႂ်းမိူင်းထႆးၼႆႉ ပိူၼ်ႈၵေႃႈႁူႉၶႃႈၼေႃႈ ပိူၼ်ႈမီးပၢႆးႁူႉ ႁၼ်ဝႃႈတၢင်းၼႃႈၼႆႉ တေပဵၼ်ၽေးၸိူင်ႉႁိုဝ်ၸိူင်ႉႁိုဝ်ၼႆ။ ၵူၺ်းၵႃႈ တၢင်းမိူင်းတႆးႁဝ်းတႄႉၵေႃႈ ဢၼ်ၽူႈမီးပၢႆးႁူႉၼႆႉၵေႃႈမီးယူႇ ၵူၺ်းၵႃႈ မၼ်းဢမ်ႇပေႉၸဝ်ႈပၢႆၵွင်ႈၸဝ်ႈဢႃႇၼႃႇၶႃႈၼေႃႈ။ ၸဝ်ႈပၢႆၵွင်ႈၸဝ်ႈဢႃႇၼႃႇၵမ်ၵွင်ႈၼႆႉ ပေႃးပိူၼ်ႈဢဝ်ငိုၼ်းယဵတ်ႈမွၼ်ႇပၼ်ၶဝ်ၼႆၵေႃႈ ၶဝ်ဢမ်ႇတၵ်ႉသဵင်ဢဝ်ၶႃႈၼႃႈ။ ႁၼ်ယူႇၵေႃႈ မိူၼ်ဢမ်ႇႁၼ်ၶႃႈ။ ၵူၼ်းဝၢၼ်ႈၵူၼ်းမိူင်းႁဝ်းၶႃႈ လႆႈၶၢမ်ႇတၢမ်ႇမၼ်းၵမ်ႈၽွင်ႈၼႆႉ ပိူၼ်ႈတေႃႉၶူၺ်လိၼ်မၼ်းၵႂႃႇ ဝၼ်းဝၼ်းၶိုၼ်းၶိုၼ်းၼႆႉ ၵႂၼ်းမၼ်းၵႂႃႇၶဝ်ႈႁိူၼ်းၶဝ်ႈယေးပိူၼ်ႈၸိူဝ်းၼႆႉ ပိူၼ်ႈပဵၼ်ယေႃးၵႃႇ မၢၵ်ႇႁူၵ်းမွင်ၶေႃႈ ႁူဝ်ၸႂ်ၸဵပ်း ႁူဝ်ၸႂ်ၵႅၼ်ႇ ၸိူဝ်းၼႆႉ မီးတင်းၼမ်ၶႃႈၼေႃႈ။ ၵူၺ်းၵႃႈ ၸုမ်းယိပ်းၵွင်ႈၵၢင်ႇလၢၵ်ႈၼၢၵ်ႈတႆးႁဝ်းၶႃႈ ဢမ်ႇႁတ်းႁႄႉ ဢမ်ႇႁတ်းႁၢမ်ႈၶႃႈၼေႃႈ။ ၵူၺ်းၵႃႈ ဢၼ်ႁတ်းႁႄႉႁတ်းႁၢမ်ႈၼႆႉတႄႉၵေႃႈ ႁတ်းႁႄႉႁၢမ်ႈၵူၼ်းမိူင်းတူဝ်ၸဝ်ႈၵဝ်ႇၵူၺ်းၶႃႈၼေႃႈ။ ပေႃးဝႃႈတွင်ႉမႆႈၶဝ်ႈမႃးၼႆတႄႉၵေႃႈ ဢဝ်ၵွင်ႈၸမ် ဢဝ်ၸီႉ ဢဝ်မႃးလႄႈ ၶဝ်ႈသၢၼ်ၼိုင်ႈဝၢၼ်ႈၼႆႉ လၢႆထူင်လၢႆပွတ်းၼႆၶႃႈၼေႃႈ။ ငိုၼ်းၵႃႈႁိုဝ်ၵႃႈႁိုဝ်ၼႆ ပေႃးတၼ်းၵူၼ်းမိူင်းထုၵ်ႇၼီႈၶဝ်ၶႃႈၼေႃႈ။ ပေႃးလူဝ်ႇ ပေႃးတွင်ႉမႆႈၶဝ်ႈမႃး ပေႃးၶႂ်ႈလႆႈငိုၼ်းၶႂ်ႈလႆႈတွင်းမႃးတႄႉၶႃႈၼႃႈ။ ၵမ်းၼႆႉ ႁဝ်းၶႃႈမႃးတူၺ်း ၽူႈၵွၼ်းၸႄႈဝဵင်းၶဝ်ၵမ်ႈၽွင်ႈၶႃႈၼေႃႈ။ ပေႃးတၢင်းၼိူဝ်မၼ်းယွၼ်းမႃးၶႃႈၼေႃႈ ႁဝ်းဝႃႈပုင်ႇၸၢမ်ႇမၼ်း ၵႃးၼိုင်ႈလမ်းၼႆႉ ၶွၼ်ႇမၼ်း 100,000 ၼႆ ၶဝ်တေဢမ်ႇဢဝ်ၵႃး 100,000 ၶႃႈ 200,000 ၶႃႈၼေႃႈ။ ပေႉၶဝ်ႈထူင်ၶဝ် 100,000 ယဝ်ႉၵေႃႈထႅင်ႈ 100,000 ၼႆ ဢဝ်ၵႂႃႇသႂ်ႇၼႂ်းၵွင်ၵၢင်ႁႂ်ႈၼႆၶႃႈၼႃႈ။ မၼ်းပဵၼ်ၸိူင်ႉၼႆၶႃႈၼႃႈ။ ၵမ်းၼႆႉ ပေႃးဝႃႈ ဢၼ်ပဵၼ်ထၼုၼ်ၶုၼ်တၢင်းမိူင်းႁဝ်း ဢမ်ႇလီလူႉၵွႆၵႂႃႇၼႆ သမ်ႉဢမ်ႇမီးၽႂ်မႃးဢဝ်ပုၼ်ႈၽွၼ်းပၼ်ၶႃႈၼေႃႈ။ တႃႇတေမႄးတၢင်းႁဵတ်းတၢင်း ႁႂ်ႈမၼ်းၶႅမ်ႉၶႅမ်ႉလႅပ်ႈလႅပ်ႈ ယႃႇႁႂ်ႈမၼ်းပဵၼ်လုၵ်ႈပဵၼ်လဝ်ႈၼႆ ဢမ်ႇမီးၽႂ်မႃးဢဝ်ပုၼ်ႈၽွၼ်းသေလႄႈႁဵတ်းပၼ်။ ၵူၺ်းၵႃႈ ပေႃးဝႃႈလူဝ်ႇၵဵပ်းၵိၼ်ၶွၼ်ႇမၼ်းၼႆ လႆႈတၼ်းယူႇတႃႇသေႇ တင်းပီတင်းလိူၼ်ၶႃႈၼႃႈ။ ယဝ်ႉၵေႃႈ ၽေးသၽႃႇဝ ၽေးၵူၼ်းႁဵတ်း ၸိူဝ်းၼႆႉ ပယေႃးၵ ၸိူဝ်းၼႆႉ ၵူၼ်းမိူင်းတႆးႁဝ်းၶႃႈ လႆႈတုၵ်ႉၶ လႆႈယၢပ်ႇၽိုတ်ႇမႃး ပၢၼ်သိုပ်ႇပၢၼ်ၼႆႉ ဢမ်ႇမီးၸုမ်းယိပ်းၵွင်ႈၵၢင်ႇ ၸုမ်းလႂ်မႃးၵႅတ်ႇၶႄႁႄႉၵင်ႈပၼ်ၶႃႈၼေႃႈ။ ၼႆႉၵေႃႈ ပၼ်ႁႃၶွင်ၼႂ်းမိူင်းတႆးႁဝ်း မိူင်းထႆးၼႆႉ ပေႃးပၼ်ႁႃႁႃပေႃႇပဵၼ်မႃးၼႆ ပိူၼ်ႈပေႃးႁႄႉႁၢမ်ႈၵမ်းလဵဝ်ၶႃႈၼေႃႈ။ ၵူၺ်းၵႃႈ တေႁႄႉႁၢမ်ႈလႆႈ ဢမ်ႇႁႄႉႁၢမ်ႈလႆႈၼႆ ႁဝ်းၶႃႈၵေႃႈ တေလႆႈပႂ်ႉတိတ်းတၢမ်းတူၺ်း ၶႃႈၼေႃႈ။ လွင်ႈဝႃႉၶဝ်ၶုတ်းၼိူဝ်ႁူဝ်မႄႈၼမ်ႉၵူၵ်းၼႆႉ ၶဝ်တေႁဵတ်းႁိုဝ်ၵႂႃႇႁႄႉႁၢမ်ႈဝႃႉ၊ ၶဝ်တေႁဵတ်းႁိုဝ်ၵႂႃႇႁႄႉႁၢမ်ႈမၢၼ်ႈ၊ ၶဝ်တေႁဵတ်းႁိုဝ်ၵႂႃႇႁႄႉႁၢမ်ႈၶႄႇၼႆၵေႃႈ ႁဝ်းၶႃႈၵေႃႈတေလႆႈပႂ်ႉတိတ်းတၢမ်းတူၺ်းၶၢဝ်ႇငၢဝ်းၵၼ်ထႅင်ႈၼႆၶႃႈၼေႃႈ။ ယဝ်ႉၵေႃႈ မိူဝ်ႈဝႃးၶႃႈၼေႃႈ ၼႂ်ဝႃးၼႆႉၶႃႈၼႃႇ သိုၵ်းယၢင်း PDF KNU ႁူမ်ႈၵၼ်ႁႅဝ်လႄႈ တိုၵ်းသိုၵ်းမၢၼ်ႈၶႃႈၼေႃႈ။ ၵမ်းၼႆႉ ဢၼ်ပဵၼ်မၢၵ်ႇၵွင်ႈသိုၵ်းမၢၼ်ႈၼႆႉ မႃးတူၵ်းသႂ်ႇႁိူၼ်းပီႈၼွင်ႉၵူၼ်းထႆးၼႆၶႃႈၼေႃႈ တၢင်းမျႃႉဝတီႇၼႆၶႃႈၼေႃႈ။ ၶၢမ်ႈၼမ်ႉမႃး မႃးတူၵ်းသႂ်ႇႁိူၼ်းၵူၼ်းထႆးၶႃႈၼေႃႈ။ မိူဝ်ႈလဵဝ်ၼႆႉၵေႃႈ သိုၵ်းထႆးၶဝ်ၵေႃႈ ႁၢင်ႈႁႅၼ်းတႃႇတေပႂ်ႉယိုဝ်းတုမ်ႉတွပ်ႇၶိုၼ်းၼႆၶႃႈၼေႃႈ။ သင်ၸိူဝ်ႉဝႃႈ ဢမ်ႇဝႃႈသိုၵ်းမူႇလႂ်ၸုမ်းလႂ် ဢမ်ႇဝႃႈသိုၵ်းမၢၼ်ႈ ဢမ်ႇဝႃႈသိုၵ်းယၢင်း KNU ပေႃးဝႃႈမၼ်းပူၼ်ႉပႅၼ်ၶဝ်ႈမႃးၼႂ်းမိူင်းထႆးၼႆ သိုၵ်းထႆးၶဝ်ၵေႃႈ ဢဝ်လူတ်ႉဢဝ်ၵႃးၶႃႈၼေႃႈ ၵွင်ႈၵၢင်ႇလၢၵ်ႈၼၢၵ်ႈ ပႂ်ႉတွပ်ႇတႅၼ်းၶိုၼ်းယူႇယဝ်ႉၼႆၶႃႈၼေႃႈ။ ဢၼ်ၼႆႉၵေႃႈ ပဵၼ်ပၼ်ႁႃၵၼ်ထႅင်ႈ မိူဝ်ႈဝႃးၼႆႉၶႃႈၼေႃႈ မိူဝ်ႈဝႃးၼႆႉ။ ၵမ်းၼႆႉ တၢင်းမိူင်းယူႇၶရဵၼ်းၶႃႈၼေႃႈ မိူင်းယူႇၶရဵၼ်းၵေႃႈ ဢမ်ႇငၢႆႈငၢႆႈ ဢမ်ႇယွမ်းသုမ်းရတ်ႉသျႃးၼႆၶႃႈၼေႃႈ။ ယူႇၶရဵၼ်းၵေႃႈ ဢဝ်မၢၵ်ႇၵႂႃႇပွႆႇသႂ်ႇမိူင်းရတ်ႉသျႃးထႅင်ႈၼႆၶႃႈၼေႃႈ။ ႁဵတ်းႁႂ်ႈႁူင်းၵၼ်ႇၼမ်ႉမၼ်းရတ်ႉသျႃးၼႆႉၵေႃႈ ၾႆးလႆႈမႆႈလႆႈလုၵ်ႉၶႃႈၼေႃႈ။ ႁဵတ်းႁႂ်ႈရတ်ႉသျႃးၼႆႉၵေႃႈ ယၢပ်ႇၽိုတ်ႇၵိၼ်းၸႂ် မိူင်းၶဝ်ၵေႃႈ ဢမ်ႇၸၢင်ႈႁဵတ်းဢွၵ်ႇၼမ်ႉမၼ်းယဝ်ႉၼႆၶႃႈၼေႃႈ။ ၵွပ်ႈပိူဝ်ႈဝႃႈ ယူႇၶရဵၼ်းၼႆႉ ၵႂႃႇဢဝ်တရူၼ်းပွႆႇမၢၵ်ႇသႂ်ႇႁူင်းၵၼ်ႇၼမ်ႉမၼ်းရတ်ႉသျႃး လႆႈလူႉၵွႆၵႂႃႇတင်းၼမ်တင်းလၢႆ။ မိူဝ်ႈလဵဝ်ၼႆႉ ရတ်ႉသျႃးၵေႃႈ သင်ႇၶိုၼ်းၼမ်ႉမၼ်းတီႈမိူင်းဢိၼ်းတီးယႃးၼႆၶႃႈၼေႃႈ။ ဢိၼ်းတီးယႃးၼႆႉ မိူဝ်ႈၵူႈပွၵ်ႈ သိုဝ်ႉမႃးတီႈမိူင်းရတ်ႉသျႃးၶႃႈၼေႃႈ။ သိုဝ်ႉမႃးၼမ်ႉမၼ်းလိပ်း ႁႂ်ႈဢဝ်ၶိုၼ်းမႃးၵၼ်ႇမႃးၵွင်းႁႂ်ႈလႄႈ ၵမ်းၼႆႉ ရတ်ႉသျႃးၶိုၼ်းယွၼ်းသိုဝ်ႉၶိုၼ်းၼမ်ႉမၼ်း ဢၼ်ႁဵတ်းယဝ်ႉယႃႇမၼ်းၼႆၶႃႈၼေႃႈ။ ၶိုၼ်းသူင်ႇမိူဝ်းၶိုၼ်းမိူင်းရတ်ႉသျႃးၼႆၶႃႈၼေႃႈ။ ႁဵတ်းႁႂ်ႈၵူၼ်းမိူင်းရတ်ႉသျႃးၶဝ်ၵေႃႈ ထူပ်းတၢင်းယၢပ်ႇၽိုတ်ႇမိူၼ်ၵၼ်ၼႆၶႃႈၼေႃႈ။ မိူင်းယူႇၶရဵၼ်းလဵၵ်ႉလဵၵ်ႉဢွၼ်ႇၼႆႉၵေႃႈ ဢမ်ႇၸႂ်ႈငၢႆႈငၢႆႈၶႃႈ ပီႈၼွင်ႉၶဝ်။ ပဵၼ်မိူင်းမီးၵွင်ႈမီးယၢင်မီးႁႅၼ်ႇၼႆၶႃႈၼေႃႈ။ ဢၼ်ပဵၼ်တပ်ႉသိုၵ်းၸိုင်ႈတႆးႁဝ်းၶႃႈၼႆႉၵေႃႈ လူဝ်ႇလႆႈယိူင်ႈဢဝ်တပ်ႉသိုၵ်းယူႇၶရဵၼ်းၶႃႈ။ တပ်ႉသိုၵ်းယူႇၶရဵၼ်းၼႆႉ လဵၵ်ႉလဵၵ်ႉဢွၼ်ႇၵေႃႈ မၼ်းၶႄႉၶဵင်ႇလႆႈတင်း မႁႃႇဢမ်းၼၢတ်ႈမၢႆသွင် ၶွင်ၵမ်ႇၽႃႇၵမ်းလဵဝ်ၶႃႈၼေႃႈ ပူႇတိၼ်ႇၶႃႈၼေႃႈ။ ပူႇတိၼ်ႇ တႃႇတေလုၵ်ႉၶိုပ်ႈ တႃႇတေယိုတ်းဢဝ်မိူင်းယူႇၶရဵၼ်းၼႆႉၵေႃႈ ဢမ်ႇၸႂ်ႈငၢႆႈငၢႆႈၶႃႈၼေႃႈ။ တင်ႈတႄႇပီၵၢႆမႃး ပီၼႆႉၼႆႉ ယူႇၶရဵၼ်းၶဝ် မေႃႁဵတ်းတရူၼ်းႁင်းၵူၺ်း မေႃႁဵတ်းမၢၵ်ႇႁင်းၵူၺ်း ဢမ်ႇတၢပ်ႈလႆႈယွၼ်းဢမေႇရိၵၢၼ်ႇၶဝ်ၶႃႈၼေႃႈ။ ႁဵတ်းမႃးႁင်းၵူၺ်းၼႆလႄႈဝႃႈ ၶိုၵ်ႉၶႅမ်ႉ လႄႈၵေႃႈ သုတ်းယွတ်ႈတႄႉတႄႉဝႃႈဝႃႈၼႆၶႃႈၼေႃႈ။ တႆးႁဝ်းၶႃႈၵေႃႈ လူဝ်ႇလႆႈမေႃယိူင်ႈဢဝ်ၼႆၶႃႈၼေႃႈ။ ပေႃးၶႂ်ႈပေႉပိူၼ်ႈ ပေႃးႁဝ်းၶႃႈၵုမ်ႇၵႂႃႇသိုဝ်ႉတီႈပိူၼ်ႈ ဢူႈ တိၵ်းတိၵ်းတႄႉ ငိုၼ်းႁဝ်းၶႃႈၵူၺ်းၼႆၶႃႈၼေႃႈ တေသဵင်ႈၼမ်တိၵ်းတိၵ်းၶႃႈၼေႃႈ။ ယဝ်ႉၵေႃႈ လွၵ်းလၢႆးတႃႇလႆႈငိုၼ်းသိုၵ်းတႆးႁဝ်းၶႃႈၵေႃႈ ဢမ်ႇပေႃးၼမ်ပဵင်း လူင်ပွင်ၸိုင်ႈသိုၵ်းမၢၼ်ႈ ယဝ်ႉၵေႃႈ ဢမ်ႇပေႃးၼမ်ပဵင်းဝႃႉ UWSA ၼႆၶႃႈၼေႃႈ။ ဢၼ်တေမႃးၼႃႇၼႆႉ တေၼႃႇပေႃႈမႄႈၵူၼ်းမိူင်းၶႃႈ။ ၵမ်းၵမ်းဝႃႈ ၵဵပ်းၶွၼ်ႇငိုၼ်းဝႃႈ ၶွၼ်ႇၶဝ်ႈဝႃႈ ႁႂ်ႈၼႆတိၵ်းတိၵ်းၶႃႈၼႃႇ။ မၼ်းၵေႃႈ လူဝ်ႇႁဵတ်းၵၢၼ်ၽွင်ႈယဝ်ႉၼႆၶႃႈ ဢၼ်ပဵၼ်သိုၵ်းႁဝ်းၶႃႈၼေႃႈ။ ၵမ်းၼႆႉ မိူင်းဢီႇရၢၼ်းၵေႃႈ ႁမ်ႉၵၼ်ထႅင်ႈတင်းဢမေႇရိၵၢၼ်ႇ တႃႇ 90 တီႈၼႆၶႃႈၼေႃႈ။ ဢမေႇရိၵၢၼ်ႇၼႆႉ ဢဝ်ၶိူင်ႈမိၼ်ၶႃႈၼေႃႈ မႃးပွႆႇသႂ်ႇမိူင်းဢီႇရၢၼ်း 90 ၸုတ်ႇၼႆၶႃႈၼေႃႈ။ ၵွပ်ႈပိူဝ်ႈဝႃႈ ဢီႇရၢၼ်းၼႆႉ ယိုဝ်းႁိူဝ်းၼမ်ႉမၼ်းသၢမ်လမ်းၶႃႈၼေႃႈ။ ဢၼ်လတ်းၽၢၼ်ႇၸွင်ႈၶႅပ်ႈႁေႃးမုတ်ႉၶႃႈၼေႃႈ။ ဢၼ်ဢီႇရၢၼ်းၶႂ်ႈႁႂ်ႈမၼ်းပဵၼ်လႆႈၵေႃႈ ၶႂ်ႈႁႂ်ႈၶဝ်သၢင်ႈၶွၼ်ႇမၼ်းတီႈဢီႇရၢၼ်းႁေ ႁႂ်ႈၵႂႃႇတီႈသဵၼ်ႈတၢင်းဢၼ်ဢီႇရၢၼ်းပၼ်ဝႆႉ ႁႂ်ႈၵႂႃႇၵူၺ်းၼႆ။ ၵမ်းၼႆႉ ႁိူဝ်းတႃႇသၢမ်လမ်းၼႆႉသမ်ႉ ဢမ်ႇၵွင်ႉသၢၼ်တင်းဢီႇရၢၼ်း ပိၵ်ႉပႅတ်ႈဝိထယုမၼ်းၼႆၶႃႈၼေႃႈ။ ယဝ်ႉၵေႃႈ ၵႂႃႇၸွမ်းၼႅဝ်းၼႃႈၼမ်ႉၶွင်ဢူဝ်ႇမၢၼ်ႇၼႆၶႃႈ။ ၵမ်းၼႆႉ ဢီႇရၢၼ်းၼႆႉၵေႃႈ ဢမ်ႇပေႃးၸႂ် ဢမ်ႇႁတ်းၸႂ် ဢီႇရၢၼ်းၵေႃႈ ၶိုၼ်းဢဝ်မၢၵ်ႇၶႃႈၼေႃႈ ၶီႇပၼႃးဝုတ်ႉ ယိုဝ်းသႂ်ႇႁိူဝ်းသၢမ်လမ်းၶႃႈၼေႃႈ။ ႁိူဝ်းသၢမ်လမ်းၼႆႉၵေႃႈ လႆႈလူႉၵွႆၵႂႃႇ လႆႈပဵၼ်ၾႆးၵႂႃႇၼႆၶႃႈၼေႃႈ။ ပဵၼ်ႁိူဝ်းၵႃႇတႃႇၼႆၶႃႈ။ ၵႃႇတႃႇၼႆႉၵေႃႈ ဢမ်ႇႁၢၼ်ႉၸႂ်သေဢိတ်းၼႆၶႃႈၼေႃႈ။ ထူဝ်းမႃးလႃႇဢမေႇရိၵၢၼ်ႇ တူဝ်ႇၼႄႇထရမ်ႉၶႃႈၼေႃႈ။ ဢမ်ႇမီးတီႈလီၵိၼ်လီဢဝ်ၶႃႈၼေႃႈ။ မၼ်းပဵၼ်ၸိူင်ႉၼႆ။ မိူဝ်ႈလဵဝ်ၼႆႉၼႆၵေႃႈ ၼမ်ႉမၼ်းၼႂ်းၵမ်ႇၽႃႇၵေႃႈ ၶိုၼ်ႈမႃးထႅင်ႈယဝ်ႉ ၵွပ်ႈပိူဝ်ႈဝႃႈ ဢီႇရၢၼ်းလႄႈတင်းဢမေႇရိၵၢၼ်ႇ ယိုဝ်းၵၼ်ၶိုၼ်းၶႃႈၼေႃႈ။ ဢီႇရၢၼ်းၵေႃႈ ဢဝ်မၢၵ်ႇၶီႇပၼႃးဝုတ်ႉ ပွႆႇသႂ်ႇတီႈၼႂ်းၶူႇဝဵတ်ႉၼႆၶႃႈၼေႃႈ။ ၼႂ်းၶူႇဝဵတ်ႉ ၼႂ်းၵႃႇတႃႇ ၸိူဝ်းၼႆႉၶႃႈၼေႃႈ တီႈမီးထၢၼ်တပ်ႉၶွင် တီႈမီးထၢၼ်တပ်ႉၶွင်ဢမေႇရိၵၢၼ်ႇၶႃႈၼေႃႈ။ မိူဝ်ႈလဵဝ် ဢမေႇရိၵၢၼ်ႇၵေႃႈ ဢဝ်ၶိူင်ႈမိၼ်ၶႃႈၼေႃႈ မႃးပွႆႇသႂ်ႇမိူင်းဢီႇရၢၼ်ႇ 90 တီႈၵမ်းလဵဝ်ၼႆၶႃႈၼေႃႈ။ ပေႃးဝႃႈ ဢီႇရၢၼ်ႇ ပႆႇယွမ်းၵႂၢမ်း ပႆႇယွမ်းသုၼ်းၼႆ ဢမေႇရိၵၢၼ်ႇ တိုၼ်းတေဢမ်ႇလႆႈထွႆၼႆၶႃႈၼေႃႈ၊ တေလႆႈတေႃႇသူႈထိုင်တီႈသုတ်းၼႆၶႃႈၼေႃႈ။ ဢၼ်ပဵၼ်ဢိတ်ႇသရေးလႄႈ တင်းႁိတ်ႉပူဝ်ႇလႃႉၵေႃႈ တူပ်ႇၵၼ်တီႈၼႂ်းမိူင်းလႄႇပၼွၼ်ႇၶႃႈၼေႃႈ။ မိူဝ်ႈလဵဝ်ၼႆႉ ဢၼ်ပဵၼ်ႁိတ်ႉပူဝ်ႇလႃႉၼႆႉၵေႃႈ လႆႈတၢင်းၸဵပ်းသႅပ်ႇၶႃႈၼေႃႈ၊ ယဝ်ႉၵေႃႈ လႆႈတၢင်းၵၢၼ်ႉပၢႆႈၶႃႈၼေႃႈ။ ဢၼ်ပၢႆႈၵေႃႈပၢႆႈ ဢၼ်တၢႆၵေႃႈတၢႆၼႆၶႃႈၼေႃႈ၊ ဢမ်ႇၶၢမ်ႇႁႅင်းဢိတ်ႇသရေးလႆႈၼႆၶႃႈၼေႃႈ။ ၼႆႉၵေႃႈ ၶၢဝ်ႇငၢဝ်းၼႂ်းၵမ်ႇၽႃႇႁဝ်းၶႃႈ မိူဝ်ႈတၼ်းဝၼ်းမိူဝ်ႈၼႆႉ။ ယဝ်ႉၵေႃႈ ဢၼ်ပဵၼ်ပၼ်ႁႃယူႇၼိူဝ်ႁူဝ်မႄႈၼမ်ႉၵူၵ်ႉၼႆႉတႄႉ ႁဝ်းၶႃႈတေပႂ်ႉတူၺ်းဝႃႈ ပီႈၼွင်ႉထႆးလႄႈ ပီႈၼွင်ႉဝႃႉၶဝ် တေႁိုဝ်ၵႄႈလိတ်ႈၵႄႈၶႆၵၼ်ၼႆၶႃႈၼေႃႈ။ ပေႃးဝႃႈ ပီႈၼွင်ႉဝႃႉၶဝ် ဢမ်ႇယွမ်းၵႄႈလိတ်ႈၵႄႈၶႆၼႆၵေႃႈ ပိူၼ်ႈၵေႃႈတေဢဝ်တႄႉၼႆၶႃႈၼေႃႈ။ ၵွပ်ႈပိူဝ်ႈဝႃႈ ထႆးၶဝ်ၵေႃႈ ၶဝ်မီး F-16 ၶႃႈၼေႃႈ၊ မီးႁိူဝ်းမိၼ်ဢၼ်ၶိုၵ်ႉၶႅမ်ႉ တႃႇတေပွႆႇသႂ်ႇထၢၼ်တပ်ႉပီႈၼွင်ႉဝႃႉ UWSA ၶဝ်ၼႆၶႃႈ။ ဝၼ်းမိူဝ်ႈၼႆႉၵေႃႈ ႁႂ်ႈပီႈၼွင်ႉၶႃႈ ယူႇလီၵိၼ်ဝၢၼ် ႁဵတ်းၵၢၼ်ၶိုၼ်ႈယႂ်ႇမႂ်ႇသုင် ၵူႈၵေႃႉၵူႈၵူၼ်း ႁႂ်ႈယူႇလီမီးငိုၼ်းၶႃႈၼေႃႈ။ ႁႂ်ႈႁၢင်ႈလီၵိုၵ်းၽိုၼ်း ႁႂ်ႈထုၵ်ႇႁူၺ်ရၢင်းဝၼ်းထီႉ 1 ၵၼ်ၵူႈၵေႃႉသေၵမ်းၶႃႈ။ မႂ်ႇသုင်ၶႃႈ။